ၵေႃႇတင်ႈမႃး တီႇမူဝ်ႇၶရေႇသီႇ ဢၼ်ပိုၼ်ၽႄႈမႃး လွင်ႈတီႇမူဝ်ႇၶရေႇသီႇ ဝၼ်းမိူဝ်ႈၼႆႉ ၸင်ႇမီးၵလႃးၼႃႈၽိူၵ်ႇၵေႃႉလႂ်ၼႃႇ။ တေႃႈၼင်ႇ လုၵ်ႈၸၢႆးၶွင်မၼ်းၼႆႉ ပဵၼ်ၵူၼ်းၾရင်ႇၼႃႈၶၢဝ်တႄႉတႄႉဝႃႈ တုၵ်းယွၼ်းႁႂ်ႈလႆႈ တႃဝၼ်းတူၵ်းၶဝ်မႃးၸွႆႈပၼ်လႄႈ ယူးရူပ်ႉၶဝ်မႃးၸွႆႈပၼ်လႄႈ ဢမေႇရိၵၢၼ်ႇမႃးၸွႆႈပၼ်လႄႈ ႁႂ်ႈလႆႈႁၼ်ၼႃႈမႄႈမၼ်းလႄႈ ၵႂႃႇမိပ်ႇသိုၵ်းမၢၼ်ႈလႄႈ ၵူႈဝၼ်းၼႆႉ ႁဵတ်းသင်လႄႈ တူဝ်ႇၼူဝ်ႉထရမ်ႉ လၢတ်ႈဝႃႈ မိၼ်းဢွင်ႇလႅင်ႇ ပေႃးမိူဝ်ႈပႆႇပွႆႇ ဢွင်ႇသၢၼ်းသူႉၵျီႇမႃးၼႆႉ ၵဝ်တေၵႂႃႇမၢင်ႉမႆႈ ႁဵတ်းသင်လႄႈ တူဝ်ႇၼူဝ်ႉထရမ်ႉ လၢတ်ႈသေၵမ်းၶႃႈ။ ဢင်းၵိတ်ႉၼႆႉ မီးလွင်ႈၵဵဝ်ႇၶွင်ႈတႄႉတႄႉ မိူင်းႁဝ်းၶႃႈၼႆႉၼႃႇ။ ဢင်းၵိတ်ႉၼႆႉ မႃးႁုပ်ႈၸူးမိူင်းႁဝ်းၶႃႈသေလႄႈ ဢဝ်မၢၼ်ႈမႃးႁူမ်ႈမႃးၵူႈၸၢဝ်းၶိူဝ်း ယဵၼ်းပဵၼ်မိူင်းႁူမ်ႈတုမ်တူႉၵၼ်ၼႆၵေႃႈ မၼ်းလုၵ်ႉတီႈဢင်းၵိတ်ႉမႃးႁုပ်ႈၼႃႇ။ ဢင်းၵိတ်ႉၼႆႉ မႃးပူၵ်းၶွင် မႃးဢုပ်ႇပိူင်ႇ ၵမ်းလိုၼ်းသုတ်းမိူဝ်ႈ မၼ်းမိူဝ်းၵႂႃႇ ၵူၼ်းၼႂ်းမိူင်းႁဝ်းၽိတ်းၵၼ် ဢင်းၵိတ်ႉၼႆႉ ဢမ်ႇလၢတ်ႈသင်ၸွမ်းႁႂ်ႈၶေႃႈၶဝ်ၼႆ။ တူၺ်းၶႃႈလႄႈ ယွၼ်ႉပိူဝ်ႈႁႃႉ ယွၼ်ႉပိူဝ်ႈဢင်းၵိတ်ႉဢဝ်ၵူဝ်ၶႄႇ ၵူဝ်ရတ်ႉသျႃးၼႃႇ ယႃႇႁႂ်ႈမီးပၼ်ႁႃ။ ၵမ်းၼႆႉ ပေႃးၶႄႇၶဝ်ရတ်ႉသျႃးၵႂႃႇယုင်ႈၼႂ်းယူးရူပ်ႉၼႃႇ ယူးရူပ်ႉဢၼ်ၼႆႉ ၶိုၼ်းၵွတ်ႇၶေႃး ၶိုၼ်းမၢင်ႇၶိုၼ်းၼႃႇ။ ၵမ်းၼႆႉ ပေႃးၶဝ်လႆႈမႃးမၢင်ႇတၢင်းၼႆႉ ၶဝ်ၸိူဝ်းၼႆႉ ဢင်းၵိတ်ႉၵေႃႈႁူႉၼႃႇဝႃႈ မၼ်းပဵၼ်တူဝ်တႅၼ်းၶွင်ၶႄႇမၢၼ်ႈၼႃႇ ပဵၼ်ဢူၺ်းလီၶွင်မၢၼ်ႈ ဢဝ်ပဵၼ်ဢူၺ်းလီၶွင်ၶႄႇၼႆႉ ပွႆႇႁႂ်ႈၶႄႇၵႂႃႇလႃႈ။ ၵမ်းၼႆႉ ၵူၼ်းၼႂ်းမိူင်းၶဝ် လူဝ်ႇၸွင်ႇပဵၼ်ယိူဝ်ႇၶႃႈ ပဵၼ်ယိူဝ်ႇတဵမ်တဵမ်ၶႃႈ ၵူၼ်းၼႂ်းမိူင်းၶဝ်။ မိူဝ်ႈပၢၼ်ၶီႇၽိူၵ်ႇၶီႇလႅင်ၶဝ်ၵၼ် မၢင်ၵၼ်ၼႃႇၼေႃႈ မၢင်ၵေႃႉယူႇၽၢႆႇၶီႇၽိူၵ်ႇ မၢင်ၵေႃႉယူႇၽၢႆႇၶီႇလႅင် ၵမ်းလိုၼ်းသုတ်းမႃးၼႆႉ ပဵၼ်ယိူဝ်ႇၶႃႈလႄႈ။ ဢၼ်တႆးၵေႃႈ ၸုၵ်းယူႇၽၢႆႇၶီႇလႅင် လႆႈသင်ၶႃႈၼႃႇ ဢၼ်ၵႂႃႇၸုၵ်းယူႇၽၢႆႇၶႄႇ လႆႈသင်ၶႃႈၼႃႇ ၶီႇၽိူၵ်ႇ ဢမ်ႇလႆႈသင်။ ၶီႇၽိူၵ်ႇၵေႃႈလႆႈ မၼ်းတႆးဝၢၼ်ႈၼႃႇ ပိူၼ်ႈမိူင်းၵွၼ်းၶေႃၵတ်းယဵၼ်ၼေႃႈ ၵေႃႈဢမ်ႇၸႂ်ႈဝႃႈ ၵွၼ်းၶေႃ လွတ်ႈဢွၵ်ႇတႂ်ႈမိုဝ်းၶႄႇၵမ်းသိုဝ်ႈၵေႃႈၼႃႇ ၶႄႇၵေႃႈတိုၵ်ႉဝႃႈပဵၼ်ၶွင်မၼ်း ပဵၼ်သုၼ်ႇၼိုင်ႈၶွင်မၼ်းၼႃႇၼေႃႈ။ တေႃႈဝႃႈ ႁဝ်းမႃးတူၺ်းတီႈၼႆႈ ၵမ်းၼႆႉ ႁဝ်းဝႃႈ တီႈဢၼ်ပေႉသိုၵ်းမၢၼ်ႈၼႆႉ ႁဝ်းလိုမ်းတူၺ်းၼႃႇ ရတ်ႉသျႃးၶဝ်။ ပေႃးဝႃႈ သိုဝ်ႈသိုဝ်ႈမၼ်းၼႃႇ ရတ်ႉသျႃးဢဝ်ၶီႇပၼႃးဝုတ်ႉ ယိုဝ်းမႃး 10 လုၵ်ႈမိူင်းႁဝ်းၼႆႉ ႁဝ်းၵွႆဢႃႈၼႃႇ။ ၶႄႇၼႆႉ မၢင်မႃး ၶႄႇၼႆႉ ယိုဝ်းၸမ်ဝႆႉပိူၼ်ႈမူတ်းယဝ်ႉၼႃႇ။ သင်ၸိူဝ်ႉဝႃႈ တီႈဢၼ်တေႃႇသူႈ ၵူၺ်းၵႃႈ ဢၼ်ႁဝ်းတေတေႃႇသူႈလႆႈသိုၵ်းမၢၼ်ႈၼႃႇ မၼ်းမီးသဵၼ်ႈတၢင်းလႄႈ မိူၼ်ၸိူင်ႉၶဝ်ဝႃႈ ၵူၼ်းၼႂ်းမိူင်းၼႆႉ ၵူႈၸၢဝ်းၶိူဝ်း ၸိူဝ်းဢွၼ်ႁူဝ်ၵၢၼ်မိူင်းၵေႃႈ ႁဝ်းဝႃႈၼေႃႈ ၵူၼ်းမိူင်းထမ်ႇမတႃႇတႄႉ မၼ်းသုၼ်ႇ၊ ၵူၼ်းၼႂ်းမိူင်းထမ်ႇမတႃႇတႄႉ ၽႂ်မီးႁႅင်းယူႇၸွမ်းၽၢႆႇမၼ်းၵေႃႈလႆႈ။ ၵူၺ်းၵႃႈ ၵူၼ်းဢၼ်ႁဵတ်းၵၢၼ်မိူင်း ႁဵတ်းၵၢၼ်သိုၵ်းၼႆႉ မၼ်းလူဝ်ႇပွင်ႇၸႂ်လီလီဝႃႈ ႁဝ်းၶႂ်ႈမိူင်းႁဝ်းၼႆႉ ပဵၼ်ၸိူင်ႉတႄႉတႄႉ။ မိူင်းႁဝ်းဝႃႈၼႆႉ မၼ်းလႆႈဝႃႈ မၢႆထိုင်ၼႂ်းမိူင်းတႆးၼႃႇ 55 ဝဵင်းၵူၺ်း။ မိူင်းႁဝ်းဝႃႈၼႆႉ ပႃးတင်းၼႂ်းမိူင်းၶၢင် ပႃးတင်းၼႂ်းမိူင်းၶျၢင်း မိူင်းယၢင်း မိူင်းမွၼ်း မိူင်းယၶႅင်ႇ လႄႈ ပႃးတင်းၼႂ်းမိူင်းမၢၼ်ႈပတ်းပိုၼ်ႉ ဢၼ်ဝႃႈမိူင်းႁဝ်းၼႆႉ မိူဝ်ႈလဵဝ်ၼႆႉ တေႃႇႁႂ်ႈဝႃႈ ႁဝ်းဢမ်ႇၸႂ်ႈၵူၼ်းမိူင်းမၢၼ်ႈၼႆၵေႃႈ ဝႂ်ၵိူတ်ႇႁဝ်း ဝႂ်ၵပ်းတူဝ်ႁဝ်း ဝႂ်မုင်ႉႁူဝ်ႁိူၼ်းႁဝ်း မၼ်းတိုၼ်းပဵၼ်ၶွင်ၼႂ်းမိူင်းမၢၼ်ႈယူႇယဝ်ႉဢႃႈ။ ဢၼ်ဝူၼ်ႉဝႃႈ ၶႂ်ႈၵႂႃႇၽၢတ်ႇဢွၵ်ႇၵၼ်ၼႆၼႆႉ ထႆႇဝၢၼ်ႇမီးၵူႈမဵဝ်း ဝၼ်းမိူဝ်ႈၼႆႉ ထႆႇဝၢၼ်ႇၽၢတ်ႇဢွၵ်ႇလႆႈ။ ထႆႇဝၢၼ်ႇၼႆႉ ၶိူင်ႈမိၼ်ၶွင်မၼ်းၼႆႉ မီးႁူဝ်ပၢၵ်ႇႁူဝ်ႁဵင်မၼ်းၼႃႇ ႁူဝ်ႁဵင်မၼ်းၼႃႇ ၼႃႇ။ ထႆႇဝၢၼ်ႇၼႆႉ မီးၵူႈမဵဝ်းဢႃႈ၊ မီးဢမေႇရိၵၢၼ်ႇၶဝ်ၸွႆႈ မီးၵျပၢၼ်ႇၶဝ်ၸွႆႈ မီးလၢႆလၢႆမိူင်းၸွႆႈ ပႃးတင်းၵဝ်းလီတႂ်ႈ။ ဝၼ်းမိူဝ်ႈၼႆႉ ထႆႇဝၢၼ်ႇၼႆႉ ဢမ်ႇႁတ်းပိုၼ်ၽၢဝ်ႇဝႃႈ မိူင်းၵွၼ်းၶေႃၵေႃႈ ၼႃႇ ဢမ်ႇႁတ်းလၢတ်ႈဝႃႈ မိူင်းၵွၼ်းၶေႃ ဝႃႈလၢတ်ႈမိူင်းၵွၼ်းၶေႃ ပေႃးပဵၼ်ၶႄႇမၢင်ႁဝ်းႁႃႉ။ ၵေႃႈၼႆ မိူၼ်ၸိူင်ႉၼင်ႇ ပႃႇလႅတ်ႉသတၢႆး 150 မိူင်း ယုၵ်ႉမိုဝ်းပၼ်ႁႅင်း ၼႃႇ လူဝ်ႇပဵၼ်မိူင်းၵွၼ်းၶေႃလီလႅဝ်ၼႃႇ မိူင်းပႃႇလႅတ်ႉသတၢႆးၼႆႉ မိူင်းယႂ်ႇမိူင်းလူင် ဝႃႈၶႄႇ ဝႃႈရတ်ႉသျႃး ဢမ်ႇဝႃႈဢိၼ်ႇတိယ ပႃးတင်းယူးရူပ်ႉ ဢင်းၵိတ်ႉ ၾရင်ႇသဵတ်ႈ ယုၵ်ႉမိုဝ်းပၼ်ၼၼ်ႉၼႃႇ ႁႂ်ႈပဵၼ်မိူင်းၵွၼ်းၶေႃလႆႈ။ ၵူၺ်းၵႃႈ မၼ်းမီးယူႇ ဢၼ်မိူင်းဢၼ်မီးႁႅင်းၼႆႉ သွင်မိူင်းၼႆႉ သၢၼ်ၶတ်း မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇ ဢိတ်ႇသရေး သွင်မိူင်းၼႆႉ သၢၼ်ၶတ်းၶႃႈ။ ပေႃးဝႃႈမၼ်းပဵၼ်မိူင်းၵွၼ်းၶေႃမႃးမိူဝ်ႈလႂ် မၼ်းတေပဵၼ်ပိုၼ်ႉတီႈၵေႃႇၵၢၼ်ႁၢႆႉ ဢိတ်ႇသရေးၵေႃႈ လၢတ်ႈလွင်ႈၼႆႉၵၼ်ၼေႃႈ။ ယဝ်ႉၵေႃႈ မၼ်းပဵၼ်ႁူဝ်မိူင်းႁဝ်း ပေႃးၶဝ်ပဵၼ်ၸိုင်ႈမိူင်းမႃး ၶဝ်ၵေႃႈ ၽႂ်ၵေႃႈလႆႈၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆ တႃႇတေပဵၼ်မိူင်းၵွၼ်းၶေႃၼၼ်ႉ ပႃႇလႅတ်ႉသတၢႆးၼႆႉ မီး 150 မိူင်းၶႃႈ ၶႃႈၽွင်းမၼ်း။ ဝၼ်းမိူဝ်ႈၼႆႉ ပႃႇလႅတ်ႉသတၢႆး လႆႈမိူင်းၵွၼ်းၶေႃၶႃႈ။ ၵမ်းၼႆႉ ၵူၼ်းမိူင်းတႆးဝႃႉ ၶႂ်ႈလႆႈမိူင်းၵွၼ်းၶေႃ၊ တႆးၶႂ်ႈလႆႈမိူင်းၵွၼ်းၶေႃ၊ ၶၢင်ၶႂ်ႈလႆႈမိူင်းၵွၼ်းၶေႃ၊ ယၢင်းၶႂ်ႈလႆႈမိူင်းၵွၼ်းၶေႃ။ ပၢႆးဝူၼ်ႉဢၼ်ၸိူဝ်းၼႆႉၼႆႉ မၼ်းၵေႃႈပၢႆးဝူၼ်ႉမိူဝ်ႈ 100 ပီပူၼ်ႉမႃး၊ မၼ်းပဵၼ်လႆႈ ၵႃႈပၢၼ်မိူဝ်ႈလဵဝ်ၼႆႉ ဢမ်ႇမီးၽႂ်ႁတ်းႁပ်ႉႁွင်းဝႃႈ မိူင်းၼႆႉပဵၼ်မိူင်းၵွၼ်းၶေႃၶိုၼ်ႈမႃးမႂ်ႇၼႆ။ လိူဝ်သေဝႃႈ မၢၼ်ႈၼႆႉ ပဵင်းပေႃးၸႂ်ၼႆ လႆႈပဵၼ်လႆႈဢႃႈ၊ မၢၼ်ႈၼႆႉ ပဵင်းပေႃးၸႂ်ဢႃႈ။ ပေႃးတႆးသူမီးၼမ်ႉၵတ်ႉ တႆးသူပိုၼ်ၽၢဝ်ႇၵွၼ်းၶေႃၵႂႃႇလႃႈ တိုၵ်းပႅတ်ႈလႃႈ ဢၼ်မႃးသၢၼ်ၶတ်းသူ ပေႃးမၢၼ်ႈဝႃႈၼႆ လႆႈတႆးႁဵတ်းလႆႈဢႃႈ။ တၢင်ႇမိူင်းၵေႃႈ လႆႈယွမ်းႁပ်ႉဝႃႈ ၶွင်မၢၼ်ႈၼႆႉ မိူဝ်ႈလဵဝ်ၼႆႉ မၢၼ်ႈပဵၼ်လူင်ပွင်ၸိုင်ႈၶႃႈၼႃႈ။ ၼႃႈ။ ၵမ်းၼႆႉ တႃႇမၢၼ်ႈတေလၢတ်ႈၵႂၢမ်းၶေႃႈၼႆႉၼႆႉ မၼ်းပဵၼ်လႆႈ ၼႃႈ။ မၢၼ်ႈၼႆႉ မၼ်းဢဝ်ၶေႃႈဢၢင်ႈဝႃႈႁိုဝ်၊ မၢၼ်ႈၼႆႉ ပေႃးႁဝ်းပွႆႇၸၢဝ်းၶိူဝ်းၸိူဝ်းၼႆႉ ပေႃးဢႃႇၼႃႇၸၢဝ်းၶိူဝ်းၸိူဝ်းၼႆႉ တူၵ်းၼႂ်းမိုဝ်းၸၢဝ်းၶိူဝ်း ၶဝ်တေယွၼ်းၽၢတ်ႇဢွၵ်ႇသေ မိူင်းႁဝ်းၼႆႉ တေၵူၼ်ႇပင်းမိူၼ်ၼင်ႇ သႁႃႇၽၢပ်ႈသူဝ်ႇဝီႇယႅတ်ႉ။ လၢတ်ႈဢဝ်တပ်ႉတပ်ႉ လၢတ်ႈဢဝ်ပၢပ်ႈပၢပ်ႈ မီးလွင်ႈလႅင်းၼႆႉ လၢတ်ႈၶေႃႈၼႆႉမႃးတႃႇသေႇၶႃႈ။ ယွၼ်ႉပိူဝ်ႈ သႁႃႇၽၢပ်ႈသူဝ်ႇဝီႇယႅတ်ႉၼႆႉ ၶဝ်မီး 15 မိူင်းၶဝ်လူး။ ပေႃး 15 မိူင်းၼႆႉ မိူဝ်ႈၼၼ်ႉ ၶဝ်ၵႅၼ်ႇၶႅင်ၼႃႇ။ ၵမ်းၼႆႉ သႁႃႇၽၢပ်ႈသူဝ်ႇဝီႇယႅတ်ႉၼႆႉ မႃးႁူမ်ႈမိုဝ်းတင်းၶႄႇ ႁူမ်ႈမိုဝ်းတင်းဝႅတ်ႉၼၢမ်း ႁူမ်ႈမိုဝ်းလၢႆၽၢႆႇ ၽၢႆႇၶွမ်ႇမိဝ်ႇၼိတ်ႉၶွင်ၶဝ်ၼၼ်ႉၶႃႈၼေႃႈ။ မႃးႁူမ်ႈၵၼ်။ ၵမ်းၼႆႉ ဢမေႇရိၵၢၼ်ႇၼႆႉႁိုဝ် ဢမေႇရိၵၢၼ်ႇၼႆႉ မႃးဢုပ်ႉပိူင်ႇထႆႇဝၢၼ်ႇၼႃႇ မိူၼ်တင်းၼေႃႈ။ ဢမေႇရိၵၢၼ်ႇဢုပ်ႉပိူင်ႇထႆႇဝၢၼ်ႇ။ ၵမ်းၼႆႉ ၶႄႇဢုပ်ႉပိူင်ႇႁွင်ႇၵွင်ႇ။ ၵမ်းၼႆႉ ၶႄႇၼႆႉ မၼ်းတေႃႇလွင်းၸိူင်ႉႁိုဝ်လႃႇၼႆ ဢမေႇရိၵႃႇၼႆႉ မႃးတေႃႇလွင်းတင်းၶႄႇ သႁၽၢပ်ႈသူဝ်ႇဝီႇယႅတ်ႉၼႆႉ သူယႃႇပေယုင်ႈၸွမ်း၊ ၶဝ်တေမၢင်ႇသႁၽၢပ်ႈသူဝ်ႇဝီႇယႅတ်ႉ ၵူၺ်းၵႃႈ သူယႃႇပေယုင်ႈ။ ၵမ်းၼႆႉ လွင်ႈထႆႇဝၼ်းၼႆႉၵေႃႈ ႁဝ်းတေဢမ်ႇမၵ်းမၼ်ႈပဵၼ်မိူင်းၵွၼ်းၶေႃ၊ ႁဝ်းတေမၵ်းမၼ်ႈမိူင်းၶႄႇသူၼႆႉ ပဵၼ်မိူင်းၵွၼ်းၶေႃ။ ဢမေႇရိၵႃႇၼႆႉ မိူဝ်ႈတၢင်းၼႆႉ မၵ်းမၼ်ႈမိူင်းထႆႇဝၼ်းၼႆႉ ပဵၼ်မိူင်းၵွၼ်းၶေႃၵေႃႈလူး၊ မၵ်းမၼ်ႈၶႄႇ။ မၼ်း ၶႄႇၼႆႉ မၼ်းဝႆႉပဵၼ်ၸုမ်းလုၵ်ႉၽိုၼ်ႉၼႆၶႃႈၼႃႇ၊ မိူဝ်ႈတၢင်း မၵ်းမၼ်ႈမႃးၸိုဝ်ႈတုင်း ၵူၺ်းၵႃႈ မၼ်းမၵ်းမၼ်ႈၸၢင်ႇၶႆႈၶျဵၵ်ႉၶႃႈၼႃႇ ဢမေႇရိၵႃႇၼႆႉၶႃႈၼႃႇ။ ၵမ်းၼႆႉ ႁိုဝ်လႃႇၼႆ သႁၽၢပ်ႈသူဝ်ႇဝီႇယႅတ်ႉၼႆႉ ၵႅၼ်ႇၶႅင်ၶိုၼ်ႈလႄႈ ၵႅၼ်ႇၶႅင်ၶိုၼ်ႈလႄႈ တႃႇတေမၢင်ႇၼႆႉ ဢမ်ႇမီးၽႂ်မၢင်ႇမၼ်းလႆႈ။ ၵမ်းၼႆႉ ဢမေႇရိၵၢၼ်ႇၶဝ် ယိူဝ်းရမၼ်းၶဝ် ဢင်းၵိတ်ႉၶဝ် လိူဝ်ၼၼ်ႉၵေႃႈ မႃးဢုပ်ႇၵၼ်တင်းၶႄႇထႅင်ႈ။ ထႆႇဝၼ်းၼႆႉ ႁဝ်းတေမၵ်းမၼ်ႈပဵၼ်မိူင်းၵွၼ်းၶေႃ၊ ဢၼ်ႁဝ်းမၵ်းမၼ်ႈ ႁဝ်းတေထွၼ် ႁဝ်းတေမၵ်းမၼ်ႈၶႄႇၼႆႉ ပဵၼ်မိူင်းၵွၼ်းၶေႃ။ ဢမေႇရိၵႃႇၼႆႉ မၵ်းမၼ်ႈၶႄႇ မၵ်းမၼ်ႈၶႄႇပုပ်ႉၼႆ ၶႄႇၵေႃႈ ဢမ်ႇၵႂႃႇယုင်ႈၸွမ်းသႁၽၢပ်ႈသူဝ်ႇဝီႇယႅတ်ႉၼႃႇ။ ၵမ်းၼႆႉ ဝႃႈၶႄႇၼႆႉ ဢမ်ႇၵႂႃႇယုင်ႈၸွမ်းသႁၽၢပ်ႈသူဝ်ႇဝီႇယႅတ်ႉၼႆ ဢမေႇရိၵၢၼ်ႇၶဝ် ယူးရူပ်ႉၶဝ် ၶႄႇၼႆႉ ပႂ်ႉတူၺ်းၵႂႃႇၶႃႈၼႃႇ မၼ်းၵေႃႈၸွႆႈၶဝ်ၵမ်းၼႆႉ။ ပေႃးၼၼ် သႁၽၢပ်ႈသူဝ်ႇဝီႇယႅတ်ႉၼႆႉ လႅဝ်မႃး ဢမ်ႇပေႉလႆႈၶဝ်ၼႆၶႃႈၼႃႇ။ ဢမ်ႇပေႉလႆႈယူးရူပ်ႉ ဢမ်ႇပေႉလႆႈဢမေႇရိၵႃႇ၊ ဢမေႇရိၵႃႇၼႆႉ ဢွၼ်ႁူဝ်ပိူၼ်ႈမူတ်း မႃးဢွၼ်ယူးရူပ်ႉထႅင်ႈ မႃးႁူမ်ႈတင်းၵျႃႇပၢၼ်ႇၼႆႉၼႃႇ။ ၵူၺ်းၵႃႈဝႃႈ ၶႄႇၼႆႉ ယႃႇပေမႃးယုင်ႈၼႃႇ၊ မၼ်းမႃးႁၢမ်ႈႁႂ်ႈၶႄႇ ယႃႇပေႁႂ်ႈၶႄႇၼႆႉယုင်ႈ။ ၵမ်းလိုၼ်းသုတ်းမႃး သႁၽၢပ်ႈသူဝ်ႇဝီႇယႅတ်ႉၼႆႉ ၵွႆၶႃႈၼႃႇ။ လုၵ်ႉဢဝ်တီႈ 15 မိူင်း မိူဝ်ႈလဵဝ်ၼႆႉ ၵိုတ်းမိူင်းလဵဝ် မိူင်းရတ်ႉသျႃးၼၼ်ႉၼႆၶႃႈၼႃႇ။ ပီႇလႃႇရုတ်ႉၼႆႉၵေႃႈ မၼ်းၵေႃႈတႅၵ်ႇပဵၼ်မိူင်းၵွၼ်းၶေႃၶွင်မၼ်းဢေႃႈ၊ ၵူၺ်းၵႃႈ တိုၵ်ႉႁဵတ်းၵေႃႉရတ်ႉသျႃးယူႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ယူႇၶရဵၼ်းၼႆႉ မိူၼ်တင်းဝႃႈ ႁဵတ်းၵေႃႉရတ်ႉသျႃး၊ ဝၢႆးလင်မႃး ယူႇၶရဵၼ်းၼႆႉ ဝႃႈ ႁဝ်းဢမ်ႇၶႂ်ႈၵေႃႉရတ်ႉသျႃး ႁဝ်းတေၶဝ်ႈယူးရူပ်ႉ၊ မၼ်းတႄႉတႄႉ မၼ်းၼႂ်းယူးရူပ်ႉဝႃႈ ႁဝ်းတေၶဝ်ႈၼႃႇတူဝ်ႈ။ ပေႃးဝႃႈမၼ်းတေၶဝ်ႈၼႃႇတူဝ်ႈပုပ်ႉၼႆ ရတ်ႉသျႃးၶိုၼ်းမၢင်ႇမၼ်းၶႃႈၼႃႇ ယူႇၶရဵၼ်းၼႆႉၼႃႇ။ ပေႃးမႃးမၢင်ႇယူႇၶရဵၼ်းပုပ်ႉၼႆ ယူးရူပ်ႉၵေႃႈ တင်းသဵင်ႈဢွၼ်ၵၼ်ၸွႆႈပၼ်ယူႇၶရဵၼ်းၼႆ ရတ်ႉသျႃးမႃးၶမ်ပၢင်တိုၵ်း 4 ပီ 5 ပီ ၶိုၼ်ႈမႃး ယဵပ်ႇမႃးၶႃႈၼေႃႈ၊ ယဵပ်ႇၶဝ်ႈမႃးၼႂ်းပီ 5 ပီ ပီထီႉ 5။ ႁဝ်းၶႃႈမႃးတူၺ်းငဝ်းလၢႆးၵၢၼ်မိူင်း ၵူႈၽၢႆႇၽၢႆႇယဝ်ႉၼၼ်ႉၼႆႉ ႁဝ်းမႃးႁၼ်ၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းႁူမ်ႈတုမ်တူဝ် ဢၼ်ႁဵတ်းဢွၵ်ႇဝၼ်းမိူဝ်ႈၼႆႉၼႆႉ မၼ်းပဵၼ်လုၵ်ႈဢွၼ်ႇ ၶႂ်ႈၵိၼ်ၼူမ်း ႁႂ်ႈႁွင်ႉႁႆႈၵူၺ်း ဢၼ်ဝႃႈယွၼ်းမိူင်းၵွၼ်းၶေႃၼႆႉ။ မၼ်းပဵၼ်လုၵ်ႈဢွၼ်ႇ ၶႂ်ႈၵိၼ်ၼူမ်း ႁႂ်ႈႁွင်ႉႁႆႈၵူၺ်း မၼ်းလႆႈ။ ၵမ်းၼႆႉ ၸႂ်လမ်ႁႂ်ႈၵႂႃႇၽိတ်းပိူၼ်ႈၼႆၵေႃႈ ပိူၼ်ႈပၼ်ၼႃႇ၊ လုၵ်ႉၶိုၼ်ႈယိပ်းၵွင်ႈၵၢင်ႇ တိုၵ်းၵေႃႈ မၼ်းလႆႈ ၸႂ်ႈႁႃႉ။ ၼႂ်းလုမ်ႈၾႃႉၼႆႉ ပိူၼ်ႈမၵ်းမၼ်ႈ မိူင်းၵွၼ်းၶေႃၼႆႉ မီး 193 မိူင်းၼႆၶႃႈလႄႈ။ ပေႃးတေၵိူတ်ႇၶိုၼ်ႈမႃးမႂ်ႇၼႆ ယူႇတီႈဝႃႈ ၼႂ်းမိူင်းၼၼ်ႉ ၸွင်ႇတေႁပ်ႉႁွင်းလႆႈၼႃႇ။ ႁဝ်းယုၵ်ႉတူဝ်ယၢင်ႇ မိူင်းထႆႇဝၼ်းၼႆႉ မၼ်းၽွမ်ႉၵူႈမဵဝ်းဝႃႈ တႃႇတေပဵၼ်မိူင်းၵွၼ်းၶေႃ၊ ၵူၺ်းၵႃႈ ၶႄႇၼႆႉ ဢမ်ႇပၼ်။ ၸွင်ႇထႆႇဝၼ်းလႆႈၶႃႈ၊ ဢမ်ႇလႆႈ။ ထႆႇဝၼ်းမီးၵူႈမဵဝ်းၶႃႈ၊ ၶႄႇၽိူၵ်ႇၼၼ်ႉၼႃႇ မီးၵူႈမဵဝ်းၶႃႈ၊ ၶိူင်ႈၵွင်ႈၵၢင်ႇ ၶိူင်ႈၼၵ်းၼၵ်း ငိုၼ်းၶမ်းၼႆႉ ၽွမ်ႉမူတ်းၶႃႈ၊ ပိင်ႇၺႃႇ ဝႆႉလဵၼ်ႈယူႇတၢင်းလင်မၼ်းၼႆႉ ဢမေႇရိၵၢၼ်ႇ ဢင်းၵိတ်ႉ ယူးရူပ်ႉ ဢေႃႉသထရေးလီးယႃး ၵဝ်းလီတႂ်ႈ ၵျႃႇပၢၼ်ႇ ယူႇတၢင်းလင်မူတ်းၶႃႈၼႆႉ၊ ပၼ်ႁႅင်းမၼ်းၶႃႈၼႆႉ။ ၵူၺ်းၵႃႈ ၸွင်ႇၽႂ်သမ်ႉၶႂ်ႈမႃးတိုၵ်းတေႃႇၶႄႇၶႃႈၼႆႉ၊ ဢမ်ႇၶႂ်ႈတိုၵ်းတေႃႇၶႄႇ။ ပေႃးဢမ်ႇၶႂ်ႈတိုၵ်းတေႃႇၶႄႇၵေႃႈ တူဝ်ႇၼႄႇထရမ်ႉဝႃႈႁိုဝ်လႃႇ ဝၢႆးသေၵႂႃႇလႄႇမိူင်းၶႄႇမႃး လႄႇသီႇၸိၼ်ႈၽိင်မႃး တူဝ်ႇၼႄႇထရမ်ႉလၢတ်ႈဝႃႈ ထႆႇဝၼ်းၼႃႇ ယႃႇပေပိုၼ်ၽၢဝ်ႇၵွၼ်းၶေႃၼႃႇ။ ပေႃးဝႃႈထႆႇဝၼ်းပိုၼ်ၽၢဝ်ႇၵွၼ်းၶေႃၼႆ မၼ်းတေယဵၼ်းပဵၼ်ပၢင်တိုၵ်းဢေးသျႃးၼႆ။ တူဝ်ႇၼႄႇထရမ်ႉလၢတ်ႈၵႂၢမ်းၶေႃႈၼႆႉ ယွၼ်ႉပိူဝ်ႈႁႃႉ ယွၼ်ႉပိူဝ်ႈသီႇၸိၼ်ႈၽိင်ၼၼ်ႉ တိုၼ်းလၢတ်ႈဝႆႉ လၢတ်ႈတေႃႇၼႃႈတူဝ်ႇၼႄႇထရမ်ႉဝႃႈ မိူင်းထႆႇဝၼ်းၼႆႉ မၼ်းပဵၼ်သုၼ်ႇၼိုင်ႈၶွင်ၶႄႇ၊ ဢမေႇရိၵၢၼ်ႇ ယႃႇပေမႃးယုင်ႈလႃးလႃး၊ ဢမေႇရိၵၢၼ်ႇ ယႃႇပေႁပ်ႉႁွင်းပၼ်မိူင်း ယႃႇပေႁဵတ်းႁႂ်ႈထႆႇဝၼ်း ပိုၼ်ၽၢဝ်ႇၵွၼ်းၶေႃလႃးလႃး။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ ႁဝ်းသွင်မိူင်းတေလႆႈတိုၵ်းၵၼ်ဢေႃႈ။ သီႇၸိၼ်ႈၽိင် ၸီႉၼႃႈတမ်တၢႆဝႃႈ တူဝ်ႇၼႄႇထရမ်ႉၼႃႇ မၼ်းဢမ်ႇၸႂ်ႈၸီႉၼႃႈၵေႃႈ မၼ်းတေႃႇၼႃႈတေႃႇတၢႆဝႃႈတင်းတူဝ်ႇၼႄႇထရမ်ႉၶႃႈ။ ၵေႃႈၼႆ တူဝ်ႇၼႄႇထရမ်ႉၵေႃႈဝႃႈၵႂႃႇလႃႈၼႆ လွင်ႈၼၼ်ႉလႆႈဝႆႉၵွၼ်ႇ၊ လွင်ႈဢီႇရၢၼ်ႇၼႆႉ ၶႄႇယႃႇပေမႃးယုင်ႈၼႆ မၼ်းၵေႃႈဝႃႈၼႆၶႃႈၼႃႇ တူဝ်ႇၼႄႇထရမ်ႉၼႃႇ ၼႃႇ။ လွင်ႈဢမေႇရိၵႃႇၼႆႉ ၶႄႇယႃႇပေမႃးယုင်ႈ၊ ဢမ်ႇမႃးယုင်ႈသေဢမ်ႇၵႃး ယဝ်ႉၵေႃႈ ယႃႇပေႁႂ်ႈၶႄႇၼႆႉမႃးၸွႆႈသင်၊ ယဝ်ႉၵေႃႈ ယႃႇပေႁႂ်ႈဢီႇရၢၼ်ႇၼႆႉမီးၼိဝ်းၶလီးယႃး၊ လိူဝ်ၼၼ်ႉၵေႃႈ ပၢင်ႇလၢႆႇႁေႃးမုတ်ႉၼႆႉၵေႃႈ ႁႂ်ႈပိုတ်ႇပၼ်လႄႈ။ သီႇၸိၼ်ႈၽိင်ၵေႃႈဝႃႈ ႁဝ်းဢမ်ႇႁၼ်လီ လွင်ႈဢၼ်ဢီႇရၢၼ်ႇတေမီးၼိဝ်းၶလီးယႃးၼႆႉ ႁဝ်းဢမ်ႇႁၼ်လီ။ ၵမ်းၼႆႉ လွင်ႈပၢင်ႇလၢႆႇႁေႃးမုတ်ႉၼႆႉၵေႃႈ ဢၼ်တႃႇတေမႃးၵဵပ်းၶွၼ်ႇပၢင်ႇလၢႆႇႁေႃးမုတ်ႉၼႆႉၵေႃႈ ႁဝ်းဢမ်ႇႁၼ်ၸွမ်းၼႃႇ။ သီႇၸိၼ်ႈၽိင်ၵေႃႈ ၸႂ်ႈတူဝ်ႇၼႄႇထရမ်ႉၶႃႈၼႃႇ။ ၵမ်းၼႆႉ တူဝ်ႇၼႄႇထရမ်ႉၼႆႉ မၼ်းၵေႃႈလၢတ်ႈယဝ်ႉ မၼ်းဝႃႈ မိူဝ်ႈလဵဝ်ၼႆႉ လွင်ႈၶိူင်ႈၵွင်ႈၵၢင်ႇ တႃႇတေၶၢႆပၼ်ထႆႇဝၼ်းၼၼ်ႉၵေႃႈ တေလူတ်းလူင်းၼႆၶႃႈၼေႃႈ။ မၼ်းဢမ်ႇၸွႆႈၼႆၵေႃႈ မၼ်းၵေႃႈဢမ်ႇဝၢင်းဢေႃႈ။ ၵူၺ်းဝႃႈ မၼ်းဝႃႈ ယႃႇပေပိုၼ်ၽၢဝ်ႇၵွၼ်းၶေႃ မၼ်းဝႃႈၼႆဝႃႈၼႃႇ။ ၸင်ႇမႃးၵေႃႈ ယႃႇတေႁႂ်ႈထႆႇဝၼ်းပိုၼ်ၽၢဝ်ႇၵွၼ်းၶေႃ မၼ်းပေႉၶႄႇလႆႈၶႃႈလႄႈ။ ပေႉၶႄႇသေဢမ်ႇၵႃးၼႆ ၵမ်းၼႆႉ ၵျႃႇပၢၼ်ႇၼႆ ၵဝ်းလီတႂ်ႈၼႆ တေလႆႈၶဝ်ႈမႃးၸွႆႈမၼ်းၼႃႇ၊ ဢမေႇရိၵၢၼ်ႇတေလႆႈမႃးၸွႆႈမၼ်းၼႃႇ၊ ယဵၼ်းပဵၼ်ပၢင်တိုၵ်းဢေးသျႃးၶႃႈၼႃႇ။ မၼ်းတေယဵၼ်းပဵၼ်ပၢင်တိုၵ်းဢေးသျႃး ယွၼ်ႉမၼ်း ဢမေႇရိၵၢၼ်ႇၵေႃႈဝႃႈ ၶႄႇၼေႃႈ ၶႄႇၵေႃႈလၢတ်ႈဝႃႈ ပေႃးပႆႇၶႂ်ႈႁႂ်ႈပၢင်တိုၵ်းဢေးသျႃးၵိူတ်ႇ တူဝ်ႇၼႄႇထရမ်ႉၶႃႈ တူဝ်ႇၼႄႇထရမ်ႉလၢတ်ႈဝႃႈ ထႆႇဝၼ်းယႃႇပေႁိပ်ႈပိုၼ်ၽၢဝ်ႇၵွၼ်းၶေႃ ပေႃးဢမ်ႇၶႂ်ႈပဵၼ်ပၢင်တိုၵ်းဢေးသျႃး တူဝ်ႇၼႄႇထရမ်ႉဝႃႈတင်းထႆႇဝၼ်းၶႃႈၼေႃႈ။ ၼႃႇ ၶႃႈယုင်ႈၼႆႉတႅၵ်ႈၶႃႈ။ ၵူၼ်းၼႂ်းမိူင်းႁူမ်ႈတုမ်တူဝ်ၼႆႉ သမ်ႉမိူဝ်ႈလဵဝ်ၼႆႉ ႁဝ်းႁဵတ်းၸိူင်ႉႁိုဝ်လႃႇၼႆ ႁဝ်းသမ်ႉဝႃႈ ဢၼ်တႄႉတႄႉၼႆႉ ပဝ်ႉမၢႆၼႆႉ ႁဝ်းဢမ်ႇၸႂ်ႈတွၼ်ႈတႃႇတေၵႂႃႇႁိမ်ဢဝ်မိူင်းမၢၼ်ႈမႃးပဵၼ်ၶွင်တႆးၼေႃႈ၊ ဢမ်ႇၸႂ်ႈတွၼ်ႈတႃႇႁိမ်ဢဝ်ၶၢင်မႃးပဵၼ်ၶွင်တႆး။ ၵူၺ်းၵႃႈ တွၼ်ႈတႃႇမိူင်းၶၢင် မိူင်းၶျၢင်း မိူင်းယၢင်း မိူင်းမွၼ်း မိူင်းတႆး ယိူၼ်ႉပဵၼ်မိူင်းႁူမ်ႈတုမ်ၸႅတ်ႈၸၢင်ႇသေလႄႈ ၵူၼ်းၼႂ်းမိူင်းႁူမ်ႈတုမ်တူဝ်ႁဝ်း 65 လၢၼ်ႉၵေႃႉ လႆႈယူႇလီၵတ်းယဵၼ်။ ၵူၼ်းႁဝ်းတေဢမ်ႇလႆႈၵႂႃႇယိူၼ်ႉပဵၼ်ၶႄႇ၊ ၵူၼ်းႁဝ်းတေဢမ်ႇလႆႈၵႂႃႇယိူၼ်ႉပဵၼ်ထႆး၊ ၵူၼ်းႁဝ်းတေဢမ်ႇလႆႈၵႂႃႇယိူၼ်ႉပဵၼ်ပိူၼ်ႈၼၼ်ႉ ႁဝ်းတေလႆႈမီးတိုၼ်းတၢင်းၸိူင်ႉၼႆ၊ ႁဝ်းတေလႆႈၵူၼ်ႇပင်းဢႃႇၼႃႇသိုၵ်းမၢၼ်ႈႁႂ်ႈလႆႈ။ ယဝ်ႉၵေႃႈ ၶဵၼ်တႅမ်ႈပၵ်းပိူင်လၵ်းမိူင်းၶိုၼ်ႈမႃး ၵူႈၸၢဝ်းၶိူဝ်း ၵူႈၸုမ်းၵူႈၸိူဝ်း ယူႇထၢႆႇပၵ်းပိူင်လၵ်းမိူင်းၼႆႉၵေႃႈ ၼႂ်းသုတ်းလႆႈလိုပ်ႈမၢၼ်ႈႁႂ်ႈလႆႈၵွၼ်ႇ၊ လိုပ်ႈသိုၵ်းမၢၼ်ႈႁႂ်ႈလႆႈၵွၼ်ႇ။ ၵူႈဝၼ်းၼၼ်ႉ ဢမ်ႇလႆႈပႆႇလိုပ်ႈသိုၵ်းမၢၼ်ႈလႆႈဢိတ်းၼႃႇ၊ ႁဝ်းၵေႃႈမၢင်ၵၼ်ၶိုၼ်းဢဝ်ၶႃႈၼႃႇ။ ၸွင်ႇဝႃႈႁဝ်း ဢၼ်ၸၢဝ်းၶိူဝ်းၶဝ် ၵူၼ်းဢွၼ်ႁူဝ်ၵၢၼ်မိူင်းႁဝ်းၶဝ် ၵၢၼ်သိုၵ်းႁဝ်းၶဝ်ၼႆႉ ဢမ်ႇလူင်ႉလႅင်းၼႂ်းၵၢၼ်တေႃႇသူႈတႄႉတႄႉ။ မၼ်းမွၵ်ႈတႃႇလႆႈၵိၼ်လဵင်ႉတွင်ႉၼႆ မွၵ်ႈတႃႇၵဝ်မီးဢႃႇၼႃႇ မွၵ်ႈတႃႇၽၵ်းၵွင်ႈပွတ်းၼႆ မွၵ်ႈတႃႇမီးၵူၼ်းၵၢင်ႉၸွင်ႈၼႆ မွၵ်ႈတႃႇမီးၵူၼ်းႁေႃႈၵႃးၼႆ မွၵ်ႈတႃႇမီးၵူၼ်းလုမ်းလႃးလုၵ်ႈလၢင်းၼၢင်းမေးၸဝ်ႈၵဝ်ႇၼႆ မွၵ်ႈၼၼ်ႉၵူၺ်း။ ယွၼ်ႉပိူဝ်ႈၸိူင်ႉၼၼ် ႁဝ်းတေႃႇသူႈမၢၼ်ႈ တေႃႇသူႈသိုၵ်းမၢၼ်ႈ ဢၼ်မီးၶႄႇ မီးရတ်ႉသျႃး မီးဢိၼ်းတီးယႃး မီးၵဝ်းလီၼိူဝ် မီးဢီႇရၢၼ်း မီးလၢႆလၢႆမိူင်း ပႃးတင်းထႆး ပႃးတင်းသိင်ႇၵပူဝ်ႇ ပႃးတင်းမႃႇလေးသျႃး ၶဝ်ၸိူဝ်းၼႆႉ လပ်ႉလင်တႄႉ တေႃႇၼႃႈၵူၼ်းတင်းၼမ်တႄႉ ၶဝ်ဝႃႈ လူဝ်ႇႁၵ်ႉၵၼ်ဢေႃႈ လူဝ်ႇၽွမ်ႉၵၼ်ဢေႃႈ လူဝ်ႇပဵၼ်မိူင်းၵတ်းယဵၼ်ဢေႃႈ။ လပ်ႉလင်ၼႆႉ ၶဝ်ယင်းႁဵတ်းၵေႃႇသိုၵ်းမၢၼ်ႈၼႆ။ မိူဝ်ႈၼႆႉ ႁဝ်းၼပ်ႉငိုၼ်းၶဝ်ႈထွင်းမႃးၵႃႈႁိုဝ် ႁဝ်းလႆႈၼမ်ႉမၼ်းမႃးၵႃႈႁိုဝ် လႆႈၵႅတ်ႉမႃးၵႃႈႁိုဝ် လႆႈၾႆးၾႃႉမႃးၸႂ်ႉတေႃႇမိူင်းႁဝ်းၵႃႈႁိုဝ်ၼႆ ၶဝ်ယင်းၼပ်ႉသွၼ်ႇၼၼ်ႉၼႆၶႃႈလႄႈ။ ႁဝ်းတေၵႂႃႇပိုင်ႈၽႂ်ၶႃႈ။ ဢၼ်ဝႃႈၸုမ်းတူၺ်းထိုင်သုၼ်ႇလႆႈသုၼ်ႇပဵၼ်ၵူၼ်း ပိူၼ်ႈမႃးတိုၵ်းႁဝ်းတၢႆဢႃႈ ၶဝ်ၵေႃႈမေႃဢွၵ်ႇၶၢဝ်ႇ လႆႈၵိၼ်ၵႃႈၶၢဝ်ႇၶဝ်ထႅင်ႈၵူၺ်း။ ၼႆသင်ၶႃႈ ၵူၼ်းၼႂ်းမိူင်းတုမ်တူဝ်ၼႃႇ မႃးမိူင်းထႆးၵေႃႈ ၸႂ်ယႂ်ႇလုၵ်ႈလၢၼ်ႁဝ်း လႆႈဝတ်းဝႆႉထႆး ယူႇၵႂႃႇဢသၢၵ်ႈႁဝ်း ယူႇၵႂႃႇသဵင်ႈဝႆႉ မႃးတၢႆၼႂ်းမိူင်းထႆးၵေႃႈ ၼမ်မႃးၼမ်မႃးတႆးႁဝ်းၼႃႇ။ ၵူၼ်းၼႂ်းမိူင်းတုမ်တူဝ်ၵေႃႈမီးၼႃႇ။ ပေႃးတၢင်းၵူၼ်းၼႂ်းမိူင်းတုမ်တူဝ်ၼႆႉ ၵူႈၸၢဝ်းၶိူဝ်းယူႇဝႆႉၼၼ်ႉၼႃႇ ယွၼ်ႉပိူဝ်ႈသင်ၼႆ ႁဝ်းပဵၼ်ယိူဝ်ႇၵၢၼ်မိူင်းမၼ်းၶႃႈ။ ႁဝ်းပဵၼ်ယိူဝ်ႇၵၢၼ်မိူင်းမၼ်း။ မိူဝ်ႈလႂ်လႄႈ ႁဝ်းၶွၼ်ႈႁႅင်းၵၼ်ၼေႃႈႁေ ဢမ်ႇဝႃႈမိူင်းၵဝ်မိူင်းမႂ်း မိူင်းၶၢင်တႆး ၶႂ်ႈယူႇတီႈလႂ်ၵေႃႈယူႇလႃႈ ယူႇၽၢႆႇတႂ်ႈပၵ်းပိူင်လၵ်းမိူင်းလႄႈ မိူင်းတႆးၼႆႉ ၶၢင်ၶႂ်ႈမႃးယူႇတီႈလႂ်ၵေႃႈလႆႈ ဝႃႉၶႂ်ႈယူႇတီႈလႂ်ၵေႃႈလႆႈ။ ၵမ်းၼႆႉ ႁဝ်းၶႂ်ႈယူႇၼႂ်းမိူင်းၶႄႇ တွင်းလႆႈၶႃႈ။ ဝႃႉၶႂ်ႈယူႇၼႂ်းမိူင်းၶႄႇၵေႃႈ သိုဝ်ႉႁိူၼ်းၼႂ်းမိူင်းၶႄႇ သိုဝ်ႉလႆႈဢႃႈ တေလႆႈယူႇၼႂ်းၼမ်းၵူၼ်းမိူင်းၶႄႇ မီးဝႂ်ၶႄႇတႄႉတႄႉ တွင်းလႆႈသိုဝ်ႉလႆႈ။ လုၵ်ႈလၢၼ်ႁဝ်း တေလႆႈၵႂႃႇပဵၼ်ၶႄႇၵွၼ်ႇၼေႃႈ တွင်းလႆႈသိုဝ်ႉလႆႈ။ ႁဝ်းၶႂ်ႈမႃးယူႇမိူင်းထႆး ႁဝ်းၶႂ်ႈမီးတီႈလိၼ်ပဵၼ်ၶွင်တႆး ႁဝ်းၶႂ်ႈမီးႁိူၼ်းမီးယေးပိူၼ်ႈၼႆ ႁဝ်းတေမီးၸိူဝ်ႉၶိူဝ်းၵူၼ်းၼႂ်းႁိူၼ်းၼၼ်ႉ မီးဝႂ်ထႆးၵွၼ်ႇ ႁဝ်းၸင်ႇလႆႈႁဵတ်းလႆႈ။ ၵူၺ်းၵႃႈ ပေႃးယူႇၼႂ်းမိူင်းႁူမ်ႈတုမ်တူဝ် ၶႂ်ႈယူႇၼေႇပျီႇတေႃႇ ယၢင်ႇၵုင်ႇ ယူႇတီႈလႂ်ၵေႃႈယဝ်ႉ ပေႃးႁဝ်းမီးငိုၼ်း ႁဝ်းသိုဝ်ႉလႆႈၵူႈတီႈဢႃႈ ပိူၼ်ႈၶၢႆပၼ်ႁဝ်းၼႃႇ။ ၼႃႇ ဢၼ်ႁဝ်းလူဝ်ႇၼႃႇ ႁဝ်းလူဝ်ႇလွင်ႈႁူမ်ႇလူမ်ႈ ႁႂ်ႈလူဝ်ႇယူႇၽၢႆႇတႂ်ႈပၵ်းပိူင်လၵ်းမိူင်းလႄႈၼႃႇ ယူႇတီႈလုမ်းတြႃး ၽဵင်ႇပဵင်းတႅပ်းတတ်းပၼ်ဝႃႈ ၽႂ်ၽိတ်းၽႂ်ထုၵ်ႇ။ ၵူၼ်းႁၢႆႉၵေႃႈ ယူႇၽၢႆႇတႂ်ႈပၵ်းပိူင်လၵ်းမိူင်း၊ ၵူၼ်းလီၵေႃႈ ယူႇၽၢႆႇတႂ်ႈပၵ်းပိူင်လၵ်းမိူင်း၊ ၽႂ်ႁဵတ်းၽိတ်းၵေႃႈ တူၵ်းၶွၵ်ႈမွၵ်ႈၵၼ်ၼၼ်ႉၵူၺ်း။ ႁဝ်းလူဝ်ႇပဵၼ်ၸိူင်ႉၼၼ်ၶႃႈ။ ဝၼ်းမိူဝ်ႈၼႆႉ ႁဝ်းလူဝ်ႇ မိူင်းၵွၼ်းၶေႃ မိူင်းၵဝ်မိူင်းမႂ်းၼႃႇ မိူင်းၵွၼ်းၶေႃ တေလႆႈၵတ်းယဵၼ်ၼၼ်ႉၼႃႇ။ တူၺ်းၶႃႈလႄႈ မိူင်းဢီႇရၢၼ်းၶဝ်ၼႆႉ မိူဝ်ႈတၢင်းၼႆႉ ၶဝ်ပဵၼ်မိူင်းၵွၼ်းၶေႃၵတ်းယဵၼ်ၼႃႇ ၸႂ်ႈၶႃႈၼႃႇ။ ၵတ်းယဵၼ်ၼႃႇ မီးၸုမ်းလႂ်မႃးတိုၵ်းမႃးယိုဝ်းၵၼ်။ ၵူၺ်းၵႃႈ ၶဝ်မႃးၺႃးပၢင်တိုၵ်းၶွင်ဝၼ်းမိူဝ်ႈၼႆႉၼႆႉ ၸွင်ႇၵတ်းယဵၼ်ၶႃႈ။ ဢမ်ႇၵတ်းယဵၼ် ယွၼ်ႉပိူဝ်ႈဝႃႈတႃႉၶဝ် ယွၼ်ႉပိူဝ်ႈ ဢီႇရၢၼ်းၼႆႉ ဝူၼ်ႉဝႃႈ ၶႄႇတေမႃးၸွႆႈ ပေႃးပဵၼ်ပၢင်တိုၵ်းမႃး၊ ရတ်ႉသျႃးတေမႃးၸွႆႈ တေပေႃးပဵၼ်ပၢင်တိုၵ်းမႃး။ ဝၼ်းမိူဝ်ႈၼႆႉ မႃးၸွႆႈဢီႇရၢၼ်း မီးၽႂ်ၶႃႈ ဝၼ်းမိူဝ်ႈၼႆႉ။ ဢၼ်ဝႃႈပဵၼ်ဢူၺ်းလီၵၼ်ၼႃႇ ဢဝ်ႁႅင်းသိုၵ်းမႃးၸွႆႈမၼ်း မီးသဵင်ႈမိူင်းၶဝ် ဝၼ်းမိူဝ်ႈၼႆႉ လိူဝ်သေဝႃႈ ဢဝ်ၵွင်ႈဢဝ်ၵႂႃႇယိုဝ်းလႆႈမႃး ဢဝ်ငိုၼ်းဢဝ်ၵႂႃႇၸႂ်ႉ ဢဝ်ၼမ်ႉမၼ်းမႃးလႄႈ။ ၼႂ်းၶၼႃႇမိူဝ်ႈလဵဝ် ဢီႇရၢၼ်းၼႆႉ ၺႃးၵိၼ်ပဵၼ်ယိူဝ်ႇ၊ ဢီႇရၢၼ်းၼႆႉ ပဵၼ်ယိူဝ်ႇၶွင်ၶႄႇ ပဵၼ်ယိူဝ်ႇၶွင်ရတ်ႉသျႃးၶႃႈၼႃႇ။ ၶဵင်ႇတႃႉတေႃႇဢမေႇရိၵၢၼ်ႇ ဝၼ်းမိူဝ်ႈၼႆႉ ၺႃးသၢမ်မဵဝ်းလႄႈ မၼ်းဢီႇရၢၼ်း မွင်းၽူႈၼမ်းမႅၼ်ႈဢွၵ်ႇမႃး ယိုဝ်းတၢႆပႅတ်ႈ ယိုဝ်းတၢႆ။ မိူင်းႁူမ်ႈတုမ်တူဝ်ၵေႃႈ မိူၼ်ၵၼ်ၼႃႇ။ ႁဝ်းမီးငိုၼ်းၼႃႇ ယူႇၼႂ်းမိူင်းႁူမ်ႈတုမ်တူဝ်ၼႆႉ သထေးတႆးဝႃႈ ယူႇၼႂ်းမိူင်းတႆးဢႃႈ ၸွင်ႇမီးလွင်ႈလွတ်ႈၽေးၶႃႈ။ မီးလွင်ႈလွတ်ႈၽေး ၵမ်းဝႃႈ ပိူၼ်ႈမိူဝ်းၸူၼ်ဢဝ် ၵမ်းမိူဝ်းယိုဝ်းတၢႆဝႃႈ ၵမ်းပၢင်တိုၵ်းမႃး ပိူၼ်ႈႁိူၼ်းဢွၵ်ႇမႃးၼႆႉ မွၵ်ႈသြႃႇႁဵင်သႅၼ် ပိူၼ်ႈမၢၵ်ႇလူင်ယုပ်ႈသႂ်ႇ မၼ်းၸၢင်ႈဢဝ်ယွၼ်းတီႈလႂ်ၶႃႈ။ ယွၼ်ႉပိူဝ်ႈႁႃႉ ယွၼ်ႉပိူဝ်ႈလွင်ႈလူင်မီးၶႃႈ။ ယွၼ်ႉပိူဝ်ႈၸိူင်ႉၼႆလႄႈ ဝၼ်းမိူဝ်ႈၼႆႉ ၵူၼ်းၼႂ်းမိူင်းတုမ် ႁူမ်ႈတုမ်တူဝ် ၵူၼ်းဢွၼ်ႁူဝ်ၼႂ်းၵၢၼ်မိူင်းႁဝ်းၶႃႈ ႁဝ်းဝႃႈၼေႃႈ မၼ်းလူဝ်ႇႁူမ်ႈၵၼ်တင်းၸၢဝ်းၶိူဝ်းမၢၼ်ႈ တႃႇတေၶိုၼ်းလႆႈမိူင်းၵတ်းယဵၼ်မႃးၶိုၼ်းၼႆႉ ႁူမ်ႈၵၼ်တင်းၸၢဝ်းၶိူဝ်းမၢၼ်ႈၼႆႉၵေႃႈ တိုၵ်းပႅတ်ႈဢႃႇၼႃႇသိုၵ်းမၢၼ်ႈ ၵူႈၸၢဝ်းၶိူဝ်းႁူမ်ႈၵၼ်။ မၢၼ်ႈၵေႃႈ ယႃႇပေဝူၼ်ႉဝႃႈ ဢၼ်ၼႆႉပဵၼ်မိူင်းမၢၼ်ႈ ဢၼ်ၼႆႉပဵၼ်မိူင်းတႆး ၼၼ်ႉၼၼ်ႉ ဢမ်ႇတွင်ႈလူဝ်ႇၸႅၵ်ႇၶဝ်ၼႃႇ။ ႁဝ်းလူဝ်ႇတူၺ်းဝႃႈ ၶႄႇၶဝ်ၵတ်းယဵၼ်လႆႈ ဝၼ်းမိူဝ်ႈၼႆႉ ၶႄႇၶဝ်ၼႆႉ လၢႆသႅၼ်လၵ်းမႆး ၶဝ်ၶႂ်ႈယူႇတီႈလႂ်ၶႃႈ မိူင်းၶႄႇၶဝ်။ မိူၼ်ၸိူင်ႉၼင်ႇမိူင်းထႆးၼႆႉ မႃးတႅၼ်းၼႂ်းမိူင်းႁဝ်းၼႆႉ ၽႅၼ်ႇလိၼ်မိူင်းထႆးၼႆႉ လဵၵ်ႉလိူဝ်မိူင်းႁူမ်ႈတုမ်တူဝ်ထႅင်ႈ။ ၶဝ်ၶႂ်ႈယူႇတီႈလႂ်မူတ်းဢႃႈ 77 ၸႄႈတွၼ်ႈၼႆႉ မိူင်းထႆးၼႆႉ ၶဝ်ၶႂ်ႈယူႇတီႈလႂ်ၼႃႇ။ ပေႃးမီးၽေးမႃးတီႈလႂ် ၶဝ်ႁႅင်းသိုၵ်းၶဝ်ၼႆႉ ဢဝ်ၵႂႃႇတေႃႇသူႈလႆႈၵူႈတီႈ ၸၼ်ဢဝ်တၢင်းလႂ်ၵႂႃႇၵေႃႈလႆႈဢႃႈ။ ဢၼ်ၼႆႉ ၶၼၢတ်ႈပဵၼ်ၸိုင်ႈမိူင်း တႃႇတေၵတ်းယဵၼ်ၼႃႇ ပိူၼ်ႈတူၺ်းၸိုင် ၵူၼ်းၼႂ်းမိူင်းႁူမ်ႈတုမ်တူဝ်မႃး လူဝ်ႇတိုၵ်းသိုၵ်းမၢၼ်ႈၼႃႇ။ ၵမ်းတႆးလုၵ်ႉၶိုၼ်ႈမႃးတိုၵ်းဢႃႈ ဝၢၼ်ႈႁဝ်းႁၢမ်းၵႂႃႇသွင်သၢမ်ဝၢၼ်ႈ ၼၼ်ႉၵေႃႈသွင်သၢမ်ဢိူင်ႇ တၢႆၵႂႃႇၵူၼ်းသွင်သၢမ်ပၢၵ်ႇ ပၢႆႈၵႂႃႇၵူၼ်းသၢမ်သီႇမိုၼ်ႇ။ တိုၵ်းမၢၼ်ႈၵမ်းလိုၼ်းသုတ်းမႃးၶိုၼ်း ပႆယွၵ်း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  ၶိုၼ်းဢုပ်ႇသိုၵ်းမၢၼ်ႈၶိုၼ်းၼႆႉ မၼ်းပေႉလႆႈ ယွၼ်ႉဝႃႈ ၵေႃႉၼိုင်ႈၼႆႉ ပဵၼ်လူင်ပွင်ၸိုင်ႈ ၵုမ်းၵမ်ပၵ်းပိူင်လၵ်းမိူင်းၼႃႇ ၵုမ်းၵမ်ႁူင်းၵၢၼ်ႁဵတ်းၵၢၼ် ႁူင်းႁဵတ်းၵၢၼ် ပၢႆးမၢၵ်ႈမီး ၵူႈတီႈတီႈ ၵုမ်းၵမ်မူတ်း။ သဵၼ်ႈတၢင်းၵၢၼ်ၵႃႉၵၢၼ်ၶၢႆ ႁူဝ်မိူင်းႁၢင်မိူင်း မိူင်းၶႄႇ မိူင်းထႆး မိူင်းလႂ်ၼႆႉ ၶဝ်ႈၸူးသိုၵ်းမၢၼ်ႈမူတ်း။ မၢၵ်ႇမိုဝ်းၸိုၼ်းယၢမ်း တၢင်ႇတၢင်းႁိူဝ်းမႃးၵေႃႈလႆႈ တၢင်ႇတၢင်းၶိူင်ႈမိၼ်မႃးၵေႃႈလႆႈ မႃးတီႈလႂ်ၵေႃႈလႆႈ တၢင်ႇယထႃးမႃးၵေႃႈလႆႈ။ ႁဝ်းသမ်ႉဝႃႈ ၸႄႈတွင်ႇပိူဝ်ႉတႄႉၵေႃႈ ပေႉလႆႈလူင်ပွင်ၸိုင်ႈသိုၵ်းမၢၼ်ႈ ပဵၼ်လႆႈ လိူဝ်သေဝႃႈ ႁဝ်းၽွမ်ႉၵၼ်ၼေႃႈ။ ပေႃးမီးပိူင်ၵေႃႈ မီးပိူင် ပေႃးမီးလၢႆပိူင်ၵေႃႈယဝ်ႉ ႁဝ်းၽွမ်ႉၼႆ ပေႃးတိုၵ်းသိုၵ်းမၢၼ်ႈ တိုၵ်းၸုမ်းလဵဝ်ၵၼ်။ ပေႃးမၢၼ်ႈၵေႃႈ မၢင်ယၶႅင်ႇတႆးဝႃႈ ၶၢင်ဝႃႈ ၶျၢင်ႉဝႃႈ ယင်းမၼ်းလူဝ်ႇၵႂႃႇၸႂ်ႉယၶႅင်ႇဢႃႈ။ မၼ်းလူဝ်ႇပဵၼ်ၸိူင်ႉၼႆ ႁဝ်းတေပေႉသိုၵ်းမၢၼ်ႈ။ မၢင်ၵေႃႉတေဝႃႈ လၢတ်ႈငၢႆႈႁဵတ်းယၢပ်ႇ ပေႃးၵူၼ်းလူင်မၼ်း ယႃႇပေဝူၼ်ႉဝႃႈ ယၶႅင်ႇမူတ်းတႃႇမိူင်းယၶႅင်ႇၼႆႉ ၶျၢင်ႉယႃႇပေဝူၼ်ႉတႃႇမိူင်းၶၢင်ႉၼႆႉ။ မိူင်းၶျၢင်ႉၼႆႉ ၵူၼ်းဢၼ်မီးဢႃႇၼႃႇမၼ်းၼႆႉ ပူၼ်ႉသၢမ်ၵေႃႉၵူၺ်း မႃးႁူမ်ႈၼႆႉ။ ယၶႅင်ႇၵေႃႈ ပူၼ်ႉသၢမ်ၵေႃႉၵူၺ်း မီးဢႃႇၼႃႇမၼ်း။ တႆးၵေႃႈ ပူၼ်ႉသၢမ်ၵေႃႉၵူၺ်း မီးဢႃႇၼႃႇ တႃႇတေဢုပ်ႇမၼ်း။ ႁဵတ်းသင်လႄႈ ၵူၼ်းႁူဝ်ပၢၵ်ႇမၼ်း ဢုပ်ႇမၼ်းလႆႈၶႃႈလႃႇ။ ပေႃးၶႂ်ႈပေႉမၢၼ်ႈလႆႈၶႃႈၼႃႇ။ မိူဝ်ႈပေႃးမွၵ်ႈမၼ်း ၶၢႆၵိၼ်ၸိုဝ်ႈသဵင်ၽႅၼ်ႇလိၼ်ႁဝ်း ၶၢႆၵိၼ်ၸိုဝ်ႈသဵင်လွၵ်းလၢႆးလုၵ်ႉၽိုၼ်ႉၼႆႉ ၶၢႆၵိၼ်ၸိုဝ်ႈသဵင်တီႇမူဝ်ႇၶရေႇသီႇ ၶၢႆၵိၼ်ၼမ်ႉလိၼ်ႁိၼ်ၽႃမိူင်းႁဝ်းတႄႉ ႁဵတ်းၵႂႃႇထႅင်ႈလႃႈ 100 ပီပုၼ်ႉၼႃႇ၊ 100 ပီၵေႃႈဢမ်ႇလႆႈၼႃႇ။ တၢႆၶိုၼ်းၵိူတ်ႇ ၵိူတ်ႇၶိုၼ်းတၢႆ တၢႆၶိုၼ်းၵိူတ်ႇ လႆႈတင်း 10 ၸၢတ်ႈၵေႃႈ ဢမ်ႇပႆႇလႆႈၼႃႇ။ ႁဝ်းတေလႆႈပွင်ႇၸႂ် ႁဝ်းလၢႆးၵၢၼ်မိူင်း ၼွၵ်ႈမိူင်းဢၼ်ပဵၼ်ၼႆႉ လီလီၵွၼ်ႇ ႁဝ်းၸင်ႇတေပေႉသိုၵ်းမၢၼ်ႈလႆႈ။ ယွၼ်ႉပိူဝ်ႈၸိူင်ႉၼၼ် ၼင်ႇဝႃႈ ႁဝ်းၶႃႈမႃးတူၺ်းၼႂ်းလွၵ်းလၢႆးလုၵ်ႉၽိုၼ်ႉႁဝ်းၶႃႈၼႆႉ ႁႂ်ႈၵူၼ်ႇပင်းသိုၵ်းမၢၼ်ႈလႆႈ ဝႃႈၼၼ် မၼ်းပဵၼ်လႆႈယဝ်ႉၼႃႇ။ ပေႃးဢၼ်လၢႆးႁဵတ်းဢွၵ်ႇမိူဝ်ႈလဵဝ်လႄႈ တီႈပူၼ်ႉမႃးၼၼ်ႉ မၼ်းပဵၼ်လႆႈ။ ယၶႅင်ႇၼႆႉ ၽွမ်ႉလႆႈတီႈတေႃႇသူႈၵႂႃႇၶႃႈၼႆႉ သိုၵ်းယၶႅင်ႇၶဝ်ၼႆႉ ၶၢင်ၶဝ်ၼႆႉ လုၵ်ႉၶိုၼ်ႈတင်းမိူင်းၶႃႈၼႆႉ၊ ၶျၢင်ႉၶဝ် လုၵ်ႉၶိုၼ်ႈတင်းမိူင်းၶႃႈၼႆႉ၊ ယၢင်းလႅင် လုၵ်ႉၶိုၼ်ႈတင်းမိူင်းၶႃႈၼႆႉ။ ၵူၺ်းၵႃႈ တိုၵ်းၽႂ်တိုၵ်းမၼ်းၵူၺ်း ၸွင်ႇပေႉလႆႈ။ မိူဝ်ႈၼႆႉ ယၶႅင်ႇမၢင်ႇတၢင်းပူၼ်ႉၼႃႇ ၶၢင်ၼႆႉ ၵိုတ်းဢဝ်မူတ်းလႄႈ ယဵၼ်ဝႆႉ။ သိုၵ်းမၢၼ်ႈမႃးမၢင်ႇၶၢင်ဝႃႈ ယၶႅင်ႇၵိုတ်းဝႆႉ။ တႄႉတႄႉမၼ်းၼႆႉ မၢၵ်ႇၵွင်ႈမၢၼ်ႈ လၼ်ႇဢွၵ်ႇပျွင်းမႃးမိူဝ်ႈလႂ် ၶိူင်ႈမိၼ်မၼ်း သဵင်မၼ်း မႃးမေႃးမႃးမိူဝ်ႈလႂ် ၵူႈၸၢဝ်းၶိူဝ်း လူဝ်ႇႁၢင်ႈႁႅၼ်း တႃႇတေလၼ်ႇၼဵၼ်မၼ်း ၵူႈၵေႃႉၵွၼ်ႇၼႃႇ တႃႇတေပေႉလႆႈၼႃႇ။ ၵူႈၸၢဝ်းၶိူဝ်း ၸိူဝ်းယိပ်းၵွင်ႈၵၢင်ႇၼၼ်ႉ ဢမ်ႇၸႂ်ႈဝႃႈ ပေႃးမႃး ပေႃးႁဝ်းၵႂႃႇတိုၵ်း ဢၢႆႈၸုမ်းၼၼ်ႉၵိုတ်း ဢၢႆႈၸုမ်းၵႂႃႇတိုၵ်းၵေႃႈ ၵမ်းၼႆႉ ႁႅင်းတေသဵင်ႈ ငိုၼ်းတေမူတ်းဢႃႈ ၵေႃႈ ၵႃႈလႆႈၶိုၼ်းၵိုတ်း။ ၵမ်းၼႆႉ မၢင်တီႈၼႆႉ ဢမ်ႇၶႂ်ႈၵိုတ်း၊ ၶႄႇသမ်ႉဝႃႈ ၵိုတ်းလႄႈ ၵိုတ်းလႄႈ၊ ပေႃးဢမ်ႇၵိုတ်းၵေႃႈ လႆႈယိုတ်းငိုၼ်းမႂ်း၊ ပေႃးဢမ်ႇၵိုတ်းၵေႃႈ လႆႈပိၵ်ႉသဵၼ်ႈတၢင်းၵၢၼ်ၵႃႉၶၢႆမႂ်း၊ ပေႃးဢမ်ႇၵိုတ်းၵေႃႈ လႆႈၺွပ်းပႅတ်ႈၽူႈၼမ်းမႂ်း။ ၵႃႈလႆႈႁိုဝ် ၵႃႈလႆႈႁူၵ်းၵႄႉမၢၼ်ႈတႄႉ ၵိုတ်းဢိူဝ်ႈ ၵိုတ်းဢိူဝ်ႈ ဢမ်ႇပေႉလႆႈၶႃႈ ဢမ်ႇပေႉလႆႈ။ တေႃႇသူႈၵႂႃႇထႅင်ႈ 100 ပီၵေႃႈ ပႆႇပေႉလႆႈ။ မၼ်းမီးၼႄႁဝ်းယဝ်ႉ လၢႆမိူင်း ဢၼ်ဝႃႈ ၵူၼ်ႇပင်းလူင်ပွင်ၸိုင်ႈၼၼ်ႉ ဢမ်ႇလႆႈတႄႉ ဢမ်ႇၸႂ်ႈၵေႃႈ လႆႈၶႃႈၼႃႇ။ ၵူၺ်းၵႃႈ မိူင်းႁဝ်းၼႆႉ တေဢဝ်ၼႄၵၢင်ၸႂ်သေ ၵူၼ်ႇပင်းလူင်ပွင်ၸိုင်ႈ ၸိူင်ႉၼင်ႇပိူၼ်ႈတၢင်ႇမိူင်းၼၼ်ႉ ဢမ်ႇပဵၼ်လႆႈ။ လိူၵ်ႈတင်ႈသေလႄႈ လိုပ်ႈပႅတ်ႈသိုၵ်းၵၼ်မႃးၵေႃႈ ဢမ်ႇလိူၵ်ႈလႆႈ။ တိုၵ်ႉတီႈမိူင်းထႆးၼႆႉ မိူင်းထႆးၼႆႉ တႄႉတႄႉၼႆႉ သုၼ်ႇလႆႈသုၼ်ႇပဵၼ်ဝႃႈၼႆ ပိူၼ်ႈတူၺ်းဢႃႈ။ မိူင်းထႆးၼႆႉ ၶဝ်ႁဵတ်းၵေႃႉမိူင်းတီႇမူဝ်ႇၶရေႇသီႇဢႃႈ တႄႉတႄႉ။ တေႃႈၼင်ႇဝၼ်းမိူဝ်ႈၼႆႉ မိူင်းထႆးၼႆႉ ဢဝ်ၼႄၵၢင်ၸႂ်လိုပ်ႈပႅတ်ႈဢၼ်ၼၼ်ႉ ပႆႇပဵၼ်လႆႈၶႃႈလူး မိူဝ်ႈလဵဝ်ၶႃႈ။ ပေႃးလိုပ်ႈသိုၵ်းၶႃႈၼႃႇ ၵေႃႈ ပေႃးသိုၵ်းယွမ်းထွႆၼၼ်ႉ လႆႈဢႃႈ။ မိူင်းႁဝ်းၶႃႈၼႆႉ ဢၼ်ႁဝ်းတႃႇတေလိုပ်ႈလႆႈ မိၼ်းဢွင်ႇလႅင်ႇၼႆႉ လိူၵ်ႈတင်ႈ ပေႉမႃး ၸွင်ႇမၼ်းယွမ်းႁပ်ႉၶႃႈၼႆ။ ယွမ်းႁပ်ႉၶႃႈလူး။ မၼ်းလိူၵ်ႈတင်ႈ ႁဵတ်းၵေႃႉလဵဝ်မၼ်း ဝၼ်းမိူဝ်ႈၼႆႉ မၼ်းပဵၼ်ပရထႃးၼႃးထိပေႃးတီး။ ၵမ်းၼႆႉ လွၵ်းလၢႆးမိၼ်းဢွင်ႇလႅင်ႇၼႆႉ ဢဝ်တီႇမူဝ်ႇၶရေႇသီႇတေႃႇသူႈ လူင်းၸဵင်ႇၵၢင်ၸႂ်တေႃႇသူႈၼႆႉ ပဵၼ်မၼ်းလႆႈ။ ယိပ်းၵွင်ႈၵၢင်ႇတေႃႇသူႈ ၶိူဝ်းၵဝ်ႇၶိူဝ်းမႂ်ႇၵေႃႈဢမ်ႇလႆႈ။ မိၼ်းဢွင်ႇလႅင်ႇၼႆႉ မၼ်းပဵၼ်မဵဝ်းၵူၼ်းၸိူင်ႉႁိုဝ်လႃႇၼႆ မၼ်းပဵၼ်မဵဝ်းၵူၼ်းဢၼ်တိုဝ်ႉဢၼ်တၼ်ၶွင် မိူၼ်ၸိူင်ႉၼင်ႇ ဢႃႇမႃႇၵႃႇတႃႇၾီႇ သတႃႇႁုၼ်းသဵၼ်ႇ မိူၼ်ၶဝ်ၸိူဝ်းၼႆႉ မိူၼ်ၸိူင်ႉၼင်ႇ ပႃႇသျႃႇဢႃႇသၢတ်ႈ ယဝ်ႉၵေႃႈ ၽူႈၼမ်းလၢႆလၢႆမိူင်းၼေႃႈ မိူၼ်ၸိူင်ႉၼင်ႇ ဝေႇၼေႇသုၺ်ႇလႃႇၼႃႇ ၶဝ်ၸိူဝ်းၼၼ်ႉၼႆႉ မၼ်းယဝ်ႉလူၺ်ႈလွင်ႈၵွင်ႈၵၢင်ႇလၢႆလၢႆၶႃႈလူး ၶဝ်ၸိူဝ်းၼၼ်ႉ ယူႇလီလီၶဝ်ပေႃးၵေႃႈဢမ်ႇမီးၼႃႇ ၵူၼ်းမိူင်းၶဝ်လိုပ်ႈဝႆႉပေႉၵႂႃႇၵေႃႈဢမ်ႇမီး လိူၵ်ႈတင်ႈပေႉၵႂႃႇၵေႃႈဢမ်ႇမီးၶႃႈ ၶဝ်ၸိူဝ်းၼၼ်ႉ ပႃႇသျႃႇဢႃႇသၢတ်ႈ မီးၶႄႇ မီးရတ်ႉသျႃး မီးဢီႇရၢၼ်ႇ လၢႆလၢႆမိူင်းပၼ်ႁႅင်းမၼ်း။ ပႃႇသျႃႇဢႃႇသၢတ်ႈၼႆႉ မၼ်းသုမ်းပႆႇႁင် မၼ်းဢမ်ႇၸႂ်ႈသုမ်းၵူၼ်း မၼ်းဢမ်ႇၸႂ်ႈသုမ်းမႃးၶိူဝ်းလႂ်ၶိူဝ်းၼိုင်ႈၵေႃႈ ယိုဝ်းမၼ်းလႄႈ မၼ်းသုမ်းၸႂ်ႈၼႃႇ။ မၼ်းသုမ်းၼႆႉ ယွၼ်ႉပိူဝ်ႈသင် ယွၼ်ႉပိူဝ်ႈၸုမ်းယိပ်းၵွင်ႈၵၢင်ႇၵူႈၸုမ်းၼၼ်ႉ ပၢၵ်ႇၵွင်ႈၶဝ်ၼႆႉ ဝၢႆႇၸူးၵေႃႉၶူဝ် ပႃႇသျႃႇဢႃႇသၢတ်ႈပႅတ်ႈမူတ်းဢႃႈ။ ပႃႇသျႃႇဢႃႇသၢတ်ႈၼႆႉ ၵႃႈလႆႈသုမ်းၶႃႈ။ ဢၼ်ၼႆႉ 54 ပီၶႃႈၼႃႇ မၼ်းၵုမ်းၵမ်မႃးၶႃႈၼႃႇ။ မိူၼ်ၸိူင်ႉ ဢီႇရၢၵ်ႈၶဝ် လီႇပီးယႃးၶဝ် လၢႆလၢႆမိူင်း ၵူၼ်းမိူင်းၶဝ်ၼႆႉ ၵၢင်ၸႂ်ႁူႉလၢႆပွၵ်ႈ ၶဝ်ၶႃႈၵူၼ်းမိူင်းၶဝ် တၢႆတင်းၼမ်တင်းလၢႆ။ ၵူၺ်းၵႃႈ ၶဝ်ၵႂႃႇယွၼ်ႉပိူဝ်ႈသင် ၶဝ်ၸိူဝ်းၼႆႉ ၵႂႃႇယွၼ်ႉပိူဝ်ႈ ဢမေႇရိၵၢၼ်ႇၼႆႉ ၵႂႃႇၺွပ်းပႅတ်ႈဢႃႈ ၵႂႃႇယိုဝ်းပႅတ်ႈဢႃႈ ၵႂႃႇဢဝ်ပႅတ်ႈဢႃႈ ၶဝ်ၸင်ႇၵွႆႈၵႂႃႇ။ ၵေႃႈၼႆ မၢၼ်ႈၼၼ်ႉလူး ၸင်ႇတေမီးၽႂ်မႃးဢဝ်ပႅတ်ႈ ဢမ်ႇမီးၽႂ် ယွၼ်ႉပိူဝ်ႈသင် ပဵၼ်ၽွၼ်းလီတႃႇမိူင်းမႁႃႇဢမ်းၼၢတ်ႈ ၶွင်သၢမ်မိူင်း ၶႄႇ ရတ်ႉသျႃး ဢိၼ်ႇတိယ သၢမ်မိူင်းၼႆႉ ၶွပ်ႇဝႆႉသိုၵ်းမၢၼ်ႈႁႃႉ။ ၵမ်းၼႆႉ ႁဝ်းတေဢဝ်ၵၢၼ်တေႃႇသူႈ ၸုမ်းၵဝ်ၸုမ်းမႂ်းၵႂႃႇတေႃႇသူႈၼႆႉ ၸႂ်ႉၵေႃႈဢမ်ႇပေႉလႆႈ။ မၢၵ်ႇၵွင်ႈၼႆႉ မၼ်းဢဝ်မႃး မၼ်းတၢင်ႇၶိူင်ႈမိၼ်မႃး ႁဝ်းၼႆႉ ၸႂ်ႉပိုတ်ႇၵႂႃႇ ဢမ်ႇၶိုတ်းၵၼ်လႆႈ။ မၼ်းလုၵ်ႉဢဝ်မိူင်းမၢၼ်ႈ ၼေႇပျီႇတေႃႇ မၼ်းမႃးၸူးၼႂ်းမိူင်းၸၢဝ်းၶိူဝ်းၶဝ်ၼႆႉ မၼ်းမႃး 15 ၼႃးထီးၵူၺ်းထိုင်ဢႃႈ ၼႃႇ။ ၶိုင်ၼႃႇၵေႃႈ 1 ၸူဝ်ႈမူင်း ပေႃး 1 ၸူဝ်ႈမူင်း ၶႂ်ႈလူတ်ႉမႃးထိုင်ထႆးၵွၼ်ႇၵေႃႈယဝ်ႉၼႃႇ။ ၶိုင်ၼႃႇၵေႃႈ မွၵ်ႈၼၼ်ႉၼႆ။ ၵူၺ်းၵႃႈ ႁဝ်းသမ်ႉဝႃႈ တေၵႂႃႇပေႉမၼ်းလႆႈလူၺ်ႈ ၸုမ်းၵဝ်ၸုမ်းမႂ်းၼႆႉ မၼ်းမိူၼ်ၸိူင်ႉၼင်ႇ ၵေႃႉႁူဝ်လႅၼ်ႈလေႃႇႁူင်းတေႃႇဝႆႉၶႃႈၼႃႇ။ ႁဝ်းလေႃႇ ၵေႃႉႁူဝ်လႅၼ်ႈလေႃႇႁူင်းတေႃႇ တေႃႇၼႆႉ ၸီႉႁဝ်းတူဝ်ဝႆႉ ပေႃးၶႂ်ႈၸမ်တၢႆၼႆၶႃႈၼႆႉ။ ဝၢႆးမွင်းၶႃႈၼႃႈ ဝၢႆး 1 မွင်းၶႃႈၼေႃႈ။ ဢေႃႈၶႃႈ ပေႃးမီးတိုဝ်ႉတၢင်း မီးၶၢဝ်းယၢမ်း ၸင်ႇၶိုၼ်းမႃးႁူပ်ႉထူပ်းၺႃးထႅင်ႈၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉသေၵမ်းၶႃႈ မႂ်ႇသုင်ၶႃႈ။